ၼႆႉၵေႃႈပဵၼ် ဢပုမ်ႇမိူင်းတႆးႁဝ်းၶႃႈၼေႃႈ။ ဢၼ်ၼႆႉတေပဵၼ်မိူင်းပူႇ ပွၵ်ႉပုၼ်ႉၶႃႈၼေႃႈ။ ဝဵင်းၵေႃႈဢမ်ႇပႆႇပေႃးယႂ်ႇ ၵႃႈၼႆႉတေပဵၼ်ဝဵင်းမိူင်းၵိုင်ၼႆၶႃႈၼေႃႈ။ ႁဵတ်းၼၼ်သေ ၵႆႉဝဵင်းမိူင်းၵိုင်ၼႆႉ ၸင်ႇမီးမူႇဝၢၼ်ႈတီႈၼိုင်ႈဝႃႈ။ မူႇဝၢၼ်ႈၶဝ်ၼႆႉ ယူႇႁိမ်းၶၢင်ႈၼႃးၵူၺ်း။ ၵူၺ်းၵႃႈဝႃႈ ၼႂ်းမူႇဝၢၼ်ႈၶဝ်ၼၼ်ႉ ၸင်ႇမီးႁိူၼ်းၼိုင်ႈ တေလႆႈၵႂႃႇၼွၼ်းပႂ်ႉၼႂ်းၵၢင်ၼႃးၼၼ်ႉ။ ၼႃးၶဝ်ၵေႃႈယႂ်ႇၼႃႇ။ ၼႃးၶဝ်ၼႆႉ ၵူႈပီ ပီၼႆႉ ၶဝ်ႈၵေႃႈၶႅမ်ႉဝႃႈၶႅမ်ႉ ၶႅမ်ႉၵူႈပီ မိူၼ်ၵဝ်ႇၵူႈပီ ဢမ်ႇယုပ်ႈယွမ်းႁေပွၵ်ႈဝႃႈ။ ၵူၼ်းဝၢၼ်ႈၶဝ်ၵေႃႈ ဢမ်ႇယုမ်ႇဝႃႈပဵၼ်တီႈလိၼ်တီႈၼမ်ႉမၼ်းလီဝႃႈ။ ၶဝ်ယုမ်ႇဝႃႈ ပဵၼ်ၸဝ်ႈၽီၸဝ်ႈမိူင်း ၸဝ်ႈပႂ်ႉၼႃးပႂ်ႉလိၼ်ၶဝ် ၸွႆႈၵုမ်းၸွႆႈလူတူၺ်းထိုင်ပၼ်ၼႆဝႃႈ ၶဝ်ဝႃႈ။ မၼ်းၶႅမ်ႉထိုင်ၵူႈပီၵူႈပီ ၽုၼ်ႇၵေႃႈဢမ်ႇပေႃးလႆႈသႂ်ႇႁၢင်ႈၼႆၶဝ်။ ၵူၺ်းၵႃႈဝႃႈ ၼႂ်းမူႇဝၢၼ်ႈၶဝ်ၼႆႉ ၶဝ်လၢတ်ႈၵၼ်ဝႃႈ ၼႂ်းၶၢဝ်းယၢမ်းမိူဝ်ႈၽွင်းလိူၼ်လပ်းၼၼ်ႉ ယႃႇပေၵႂႃႇပႆၼႂ်းၼႃးဝႃႈ။ ၵၢင်ၶမ်ႈၵၢင်ၶိုၼ်း မိူဝ်ႈၽွင်းလိူၼ်လပ်းၼၼ်ႉ ယႃႇပေၵႂႃႇပႆၼႂ်းၼႃးၼႆၶဝ်ဝႃႈၼေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး သင်ဝႃႈၵႂႃႇပႆၼႂ်းၶၢဝ်းယၢမ်းၵၢင်ၶိုၼ်း မိူဝ်ႈၽွင်းလိူၼ်လပ်းၼၼ်ႉ တေလႆႈတူၵ်းၽၼ် ၽီၼၢင်းသၢဝ်ၵေႃႉၼိုင်ႈ။ ၵူၼ်းၼႂ်းမူႇဝၢၼ်ႈ ၵူၼ်းႁိူၼ်းၶဝ်ပႅတ်ႈၼႆႉ ဢၼ်ႁဵတ်းၵိၼ်ၵၢၼ်သူၼ်ၼႃးၼႂ်းတူင်ႈၼႆႉ ၶဝ်တေၵူႈပီၵူႈပီၼႆႉ ၶဝ်တေဢွၼ်ၵၼ်လူႇဢွၼ်ၵၼ်ဝႆႈ ပူႇၸေႃႇမူႇသႃႇ ၽီသၢင်ၶဝ်ၼၼ်ႉၼႃႇၼေႃႈ ယူႇၼႂ်းတူင်ႈၼႃးဝႃႈ ဢီႈသင်ဝႃႈၸိူင်ႉၼၼ်ၼႃႇ ၵူႈပီၵူႈပီၼၼ်ႉၼႃႇ။ ၵူၺ်းၵႃႈဝႃႈ ပဵၼ်သင်လႄႈ ဢမ်ႇပၼ်ပႆၵႂႃႇပႆမႃးၼႂ်းမိူဝ်ႈၽွင်းလိူၼ်လပ်းၼၼ်ႉၼႆႉ ၵွပ်ႈဝႃႈမိူဝ်ႈၽွင်းၼၼ်ႉ တေမီးၸဝ်ႈတီႈ ၵူၼ်းပႂ်ႉလူလႄလုမ်းလႃး ၸဝ်ႈႁႆႈၸဝ်ႈၼႃး ၼႂ်းတူင်ႈၼႃးၼၼ်ႉ ၶဝ်တေၵႂႃႇႁၼ်မႅၼ်ႈ။ ယဝ်ႉၵေႃႈ ၽႂ်သေဢမ်ႇဝႃႈ သင်ဝႃႈၵႂႃႇႁၼ်မၼ်းၼၢင်း ၼႂ်းတူင်ႈၼႃးၼၼ်ႉ တိုၼ်းတေဢမ်ႇလႆႈဢွၵ်ႇမႃးၶိုၼ်းၼႆ ၶဝ်ဝႃႈၼေႃႈ ပီႈၼွင်ႉၶဝ်။ ၸင်ႇမီးၼင်ႇပီၼိုင်ႈဝႃႈ ပီႈၼွင်ႉၶဝ် ၵႆႁိူၼ်းတီႈဢၼ်ႁဵတ်းၼႃးၼႆႉ ၼွၼ်းပႂ်ႉထဵင်ၼႃးၼႆႉ သမ်ႉမီးလုၵ်ႈၸၢႆးမၢဝ်ႇဢွၼ်ႇၵေႃႉၼိုင်ႈဝႃႈ တိုၵ်ႉပဵၼ်မၢဝ်ႇသူၺ်ႇပီဢွၼ်ႇၶႃႈၼေႃႈ။ တိုၵ်ႉမႃးမိူင်းထႆးႁေ ပွၵ်ႈမိူဝ်းၶိုၼ်း မိူဝ်းလႄႇၸႂ်းႁိူၼ်းၼႆၶဝ်ဝႃႈ။ ၸိုဝ်ႈႁိူၼ်း ၽူဝ်မေးႁိူၼ်းလင်ၼၼ်ႉၼၼ်ႉဝႃႈ လုင်းသွႆး ပႃႈမူၼ်း ၶဝ်ဝႃႈ။ ၸၢႆးၼုမ်ႇလုၵ်ႈၶႃသမ်ႉ မီးၸိုဝ်ႈဝႃႈ ဢၢႆႈၶႅင်ႇဝႃႈ။ မိူဝ်ႈၽွင်းလုၵ်ႈၶႃပွၵ်ႈမိူဝ်းၶိုၼ်းၼၼ်ႉ သမ်ႉမႅၼ်ႈၽွင်းပီမႂ်ႇဝႃႈ။ မႅၼ်ႈၽွင်းပီမႂ်ႇသေလႄႈ ၵႆႁိူၼ်းၶဝ်ၼၼ်ႉ ၸင်ႇတေႁၢင်ႈႁႅၼ်း ပူႇၸေႃႇမူႇၸႃႇ ၽီပႂ်ႉလိၼ် ပႂ်ႉႁႆႈပႂ်ႉၼႃးၶဝ်ၼၼ်ႉၼႃႇၼေႃႈ။ တေႁဵတ်းၼၼ်ၵူႈပီၵူႈပီ မၼ်းသမ်ႉမႅၼ်ႈၽွင်းမိူဝ်ႈၼၼ်ႉၼႆဝႃႈ။ မၼ်းၸၢႆးမိူဝ်းႁိူၼ်းၼႆႉ မၼ်းၸၢႆးၼႆႉ မႃးမိူင်းထႆး ၸဵမ်မိူဝ်ႈၵေႃႉလဵၵ်ႉၼႆၶႃႈၼေႃႈ။ မၼ်းၸၢႆးၼႆႉ တိုၵ်ႉႁႃမိူဝ်းပီၼႆႉၵူၺ်းၼႆၶႃႈဝႃႈ။ မၼ်းၸၢႆးမႃးၸဵမ်မိူဝ်ႈၵေႃႉလဵၵ်ႉ မႃးႁိုင်ၼႃႇၼႃႇၼေႃႈ။ မႃးမိူင်းထႆး မႃးယူႇၵုင်းထဵပ်ႈႁေ ၶိုၼ်းမိူဝ်းယူႇမိူင်းၵိုင်ၼၼ်ႉၼႃႇၼႆႉ။ မိူဝ်းယူႇမိူင်းၵိုင်ယဝ်ႉၵေႃႈ မၼ်းၸၢႆးၼႆႉ ဢမ်ႇယုမ်ႇလွင်ႈၽဵတ်ႇလွင်ႈၽီဝႃႈ။ မၼ်းၸၢႆးၼႆႉ ဢမ်ႇယုမ်ႇဝႃႈမၼ်းမီးတႄႉၼႆၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းၸၢႆးပွၵ်ႈမိူဝ်းႁိူၼ်းၵေႃႈ မၼ်းၸၢႆးဢမ်ႇယုမ်ႇလွင်ႈၽဵတ်ႇလွင်ႈၽီၼႆဝႃႈ။ မၼ်းၸၢႆးပႆမိူဝ်းလၢတ်ႈဢူႈမႄႈၶဝ် လုင်းသွႆး ပႃႈမူၼ်းၼၼ်ႉဝႃႈ မႄႈႁဝ်းၶႃ တိုၵ်ႉႁႃယုမ်ႇလွင်ႈၽဵတ်ႇလွင်ႈၽီယူႇ မၼ်းပူၼ်ႉပၢၼ်ယဝ်ႉဝႃႈ ၶၢဝ်းၼႆႉ တိုၵ်ႉမိူဝ်းလၢတ်ႈဝႃႈၼႆ ႁင်းမႄႈၶဝ်ယူႇ။ မႄႈၶဝ်ၵေႃႈ တိုၵ်ႉယုၵ်ႉမိုဝ်းဝႆႈ ၶူဝ်းလူႇတၢင်းတၢၼ်း ဢၼ်ႁၢင်ႈႁႅၼ်းဝႆႉ ပူႇၸေႃႇမူႇၸႃႇၽီၼၼ်ႉသေ ၸင်ႇလၢတ်ႈလုၵ်ႈမၼ်းၼၢင်းဝႃႈ မႂ်းယႃႇဝႃႈၸိူင်ႉၼၼ်လႄႈ ဢၢႆႈၶႅင်ႇ၊ ၸဝ်ႈၽီၸဝ်ႈၼႃးၶဝ်ၼႆႉ ႁဵတ်းပၼ်ႁဝ်း ႁႂ်ႈႁဝ်းလႆႈၵိၼ်ၶဝ်ႈၵူႈပီၵူႈပီဢိူဝ်ႈ ၼႆႁင်းမၼ်းယူႇ။ ပႃႈမူၼ်းလၢတ်ႈမိူၼ်ၼင်ႇ ၸႂ်လမ်ႁင်းမၼ်းၸၢႆးယူႇ။ ၸင်ႇမီးၼင်ႇၶိုၼ်းၼိုင်ႈ ၶိုၼ်းၼၼ်ႉ မႅၼ်ႈၽွင်းလိူၼ်လပ်းလီလီ မိူဝ်ႈၽွင်း လုင်းသွႆး ပႃႈမူၼ်းၶႃသွင်ၵေႃႉၼၼ်ႉ တိုၵ်ႉၼွၼ်းလပ်းယူႇဝႃႈ။ မၼ်းၸၢႆးၼႆႉ ဢမ်ႇပႆႇလပ်း မၼ်းၸၢႆးၸင်ႇလၵ်ႉဢွၵ်ႇမႃးလႄႇတူၺ်းၼႂ်းတူင်ႈၼႃး။ မၼ်းၸၢႆးၵေႃႈ ယိပ်းဢဝ်ၾႆးထၢတ်ႈလဝ်းႁေ လူင်းမႃးၼၼ်ႉၼႃႇၼေႃႈ၊ လူင်းမႃးၼႂ်းတူင်ႈၼႃးၼၼ်ႉ။ မၼ်းၸၢႆးၼႆႉ မၼ်းဢမ်ႇယုမ်ႇဝႃႈ မၼ်းမီးၽဵတ်ႇမီးၽီတႄႉၼၼ်ႉၼႃႇၼေႃႈ။ ၶႂ်ႈႁၼ်ဝႃႈ ၽဵတ်ႇၽီၼႆႉ မၼ်းမိူၼ်ႁိုဝ်ဢႃႈ ၼႆၼၼ်ႉၼႃႇၼႆ။ ႁဵတ်းၼၼ်သေ ၵမ်းၼၼ်ႉ မၼ်းၸၢႆးၸင်ႇပႆၵႂႃႇၼႂ်းတူင်ႈၼႃးၼၼ်ႉ။ တူၼ်ႈၶဝ်ႈၵေႃႈ သုင်လီပူင်းလီ ၶႅမ်ႉၼႃႇ။ ယူႇယူႇ မၼ်းၸၢႆးငိၼ်းသဵင်မိူၼ်ၵူၼ်းပႆမႃးတၢင်းလင်မၼ်း။ မၼ်းၸၢႆးၵေႃႈ ၸင်ႇၵိုတ်းသေ ပၢႆႈတူၺ်းတၢင်းလင်မၼ်း ဢမ်ႇႁၼ်ၽႂ်ဝႃႈ။ မၼ်းၵေႃႈ ၸင်ႇမႄးၶူဝ်သေဝႃႈ ႁႃးႁႃး ၼႆ ၽီၸဝ်ႈႁႆႈၸဝ်ႈၼႃး ယူႇလႂ်ဢၢင်ႈၸႂ် မီးလႂ်ဢႃႈ မၼ်းၶိုၼ်းဝႃႈၼႆ။ ႁဵတ်းၼၼ်သေ ၶူဝ်ၶူဝ်ႁႃးႁႃးယူႇၵမ်းၼိုင်ႈ ၸင်ႇမီးသၢႆလူမ်းၽတ်ႉမႃးႁႅင်းႁႅင်း ႁဵတ်းႁႂ်ႈတူၼ်ႈၶဝ်ႈၼၼ်ႉ လႆႈဝၢႆႇၵႂႃႇထႅင်ႈတၢင်းၼိုင်ႈ။ ႁဵတ်းၼၼ်သေ မၼ်းၸၢႆးၵေႃႈ ၶႂ်ႈၵူဝ်မႃးလွႆးလွႆးယဝ်ႉလႄႈ မၼ်းၸၢႆးၸင်ႇၼႅတ်ႈလႅၼ်ႈမိူဝ်းတီႈႁိူၼ်းၼၼ်ႉၶိုၼ်း။ ႁဵတ်းၼၼ်သေ မိူဝ်ႈၽွင်းမၼ်းၸၢႆးလႅၼ်ႈမိူဝ်း တိုၵ်ႉတေၶိုၼ်ႈႁိူၼ်းၼၼ်ႉ မၼ်းၸၢႆးၸင်ႇဝၢႆႇမႃးၼႂ်းၵၢင်တူင်ႈၼႃးၼၼ်ႉထႅင်ႈ။ မၼ်းၸၢႆးလႆႈႁၼ် မိူၼ်ႁၢင်ႈၵူၼ်းဝႆႉ ငဝ်းလမ်လမ် ၸုၵ်းယူႇၼႂ်းၵၢင်တူင်ႈၼႃးၼၼ်ႉ။ ဝၢႆးသေၶိုၼ်းၼၼ်ႉပူၼ်ႉမႃး ၵူၼ်းဝၢၼ်ႈၶဝ်ၵေႃႈ ဢုပ်ႇၵၼ်ဝႃႈ မိူဝ်ႈၶမ်ႈဝႃး မိူၼ်မီးၵူၼ်းမႃးပႆလဵၼ်ႈၼႂ်းၵၢင်တူင်ႈၼႃးၼႆယူႇ။ မၢင်ၵေႃႉၵေႃႈလႆႈႁၼ် ငဝ်းလမ်လမ် ပႆၵႂႃႇပႆမႃး ၼႂ်းၵႄႈၵၢင်တူၼ်ႈၶဝ်ႈၵၢင်ၼႃးၼၼ်ႉ ဝႃႈၼႆ။ မိူဝ်ႈၽွင်းၵူၼ်းဝၢၼ်ႈၶဝ် ဢုပ်ႇၶၢဝ်ႇလိုဝ်းၵၼ်ယူႇၼၼ်ႉ ၸင်ႇမီးလုၵ်ႈဢွၼ်ႇလဵင်ႉၵႂၢႆး ၸိုဝ်ႈႁွင်ႉဝႃႈ ၸၢႆးပဵင်း ၵေႃႉၼိုင်ႈ ၸင်ႇမႃးလဝ်ႈလၢတ်ႈဝႃႈ ၶႃႈၵေႃႈႁၼ်ဢေႃႈ၊ မီးၽူႈယိင်းၵေႃႉၼိုင်ႈ သႂ်ႇသိူဝ်ႈသီၶၢဝ် ၸုၵ်းယူႇၼႂ်းၵၢင်တူင်ႈၼႃးၼၼ်ႉ။ မိူဝ်ႈတႄႇမၼ်း ၶႃႈဝူၼ်ႉဝႃႈပဵၼ်ၼၢႆးၵၢင်ႉ၊ ၽိူဝ်ႇၶႃႈတူၺ်းလီလီယဝ်ႉ ဢမ်ႇၸႂ်ႈ။ ႁဵတ်းၼၼ်သေ ၸင်ႇပူၼ်ႉၵႂႃႇထႅင်ႈ။ ၽိူဝ်ႇထိုင်မႃးဝၼ်းလိူၼ်လပ်း ထႅင်ႈလိူၼ်ၼိုင်ႈၼၼ်ႉ ဢၢႆႈၶႅင်ႇ ၸင်ႇလႆႈၼွၼ်းၽၼ် လုၵ်ႉတႄႇဢဝ်ၼႂ်းလုၵ်းတီႈၼွၼ်းမၼ်းၼၼ်ႉ လူင်းမႃးၵႂႃႇထိုင်ၼႂ်းၵၢင်တူင်ႈၼႃးၼၼ်ႉ ပဵၼ်ႁွႆးတိၼ်မၼ်းမူတ်း။ ယဝ်ႉၵေႃႈ မၼ်းၸၢႆး ၸင်ႇလုၵ်ႉဢွၵ်ႇတီႈၼွၼ်းသေ ပႆၵႂႃႇၸွမ်းႁွႆးတိၼ်ၼၼ်ႉ။ ၽိူဝ်ႇၵႂႃႇထိုင်တီႈႁွႆးတိၼ်ၼၼ်ႉသုတ်း မၼ်းၸၢႆးၸင်ႇဝၢႆႇမႃးတၢင်းႁိူၼ်းသေ ႁၼ်ႁွႆးတိၼ်ပွၵ်ႈမႃးႁိူၼ်းၶိုၼ်း။ မိူဝ်ႈၽွင်းၼၼ်ႉ မၼ်းၸၢႆးၸင်ႇပွၵ်ႈမႃးၶိုၼ်း။ ႁဵတ်းၼၼ်သေ ၸင်ႇမီးၽူႈယိင်းသႂ်ႇသိူဝ်ႈၶၢဝ်ၵေႃႉၼိုင်ႈ ၽုတ်းဢွၵ်ႇမႃးပၢၵ်ႇၼႃႈမၼ်း။ မိူဝ်ႈၽွင်းၼၼ်ႉ ၽူႈယိင်းသႂ်ႇသိူဝ်ႈၶၢဝ်ၼၼ်ႉ ၸင်ႇလၢတ်ႈတီႈမၼ်းဝႃႈ သူၶႂ်ႈႁၼ်ႁဝ်းဢမ်ႇၸႂ်ႈႁႃႉ ၼႆသေ မၼ်းၸင်ႇယိုၼ်ႈမိုဝ်းမၼ်းလူင်းမႃး။ ၼႂ်းၽၢင်ႁၢင်ႈ ၵူၼ်းယိင်းသႂ်ႇသိူဝ်ႈၶၢဝ်ၼၼ်ႉ သီၶၢဝ်မိူၼ်ၵူၼ်းၼမ်ႉၵၢမ်ႇ မိူၼ်ၵူၼ်းၵတ်းႁႅင်းၼႃႇသေ သမ်ႉပေႃးၶႅင် ပေႃးလႆႈယိပ်းတိူဝ်ႉမိုဝ်းၼၢင်းၼၼ်ႉၵေႃႈ ၸၢႆးၶႅင်ႇၵေႃႈ ၸင်ႇလႆႈၵတ်းႁႅင်းၼႃႇသေ ၼၢဝ်သၼ်ႇၶႅင်တၢႆယူႇၼႂ်းၵၢင်တူင်ႈၼႃးၼၼ်ႉ။ ႁဵတ်းၼၼ်သေ မၼ်းၸၢႆးၵေႃႈ ၸင်ႇလႆႈတိုၼ်ႇၶိုၼ်ႈမႃးၵမ်းလဵဝ်။ ယူႇႁိုင်ႁိုင်ပူၼ်ႉမႃး မၼ်းၸၢႆးၵေႃႈ ဢမ်ႇပႆႇလၢတ်ႈၼႄၽႂ်။ ၸင်ႇမီးၼင်ႇဝၼ်းၼိုင်ႈ ၵႆႈမူႇဝၢၼ်ႈၶဝ်ၼၼ်ႉ ၸင်ႇမီးပွႆးၶိုၼ်ႈႁိူၼ်းမႂ်ႇၼႆသေ ၶႃတင်းတႆးၵေႃႉမၼ်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ဢၢႆႈပီး ၶႃသွင်ၵေႃႉၼႆႉ ပဵၼ်တႆးၵေႃႉလီၵၼ်။ မိူဝ်ႈၽွင်းၶႃလုၵ်ႉတီႈပွႆးသေ တေပွၵ်ႈမႃးၵႆႈႁိူၼ်းၼၼ်ႉ ၶႃၸင်ႇမႃးၽႄတၢင်းၵၼ် ၵႆႈတၢင်းၽႄႁိမ်းတူင်ႈၼႃးၼၼ်ႉသေ ၶဝ်ႈမိူဝ်းႁိူၼ်းမၼ်းမိူဝ်းၵႂႃႇယူႇယဝ်ႉ။ ဝၢႆးသေတႆးၵေႃႉမၼ်းၸၢႆးပီး ပွၵ်ႈမိူဝ်းႁိူၼ်းယဝ်ႉ ၶိုၼ်းမၼ်းၸၢႆးၵေႃႈလႆႈဝႆႉပႆထိုင်ႁိူၼ်း။ မိူဝ်ႈမၼ်းၸၢႆးပႆမိူဝ်းႁိူၼ်းယူႇၼၼ်ႉ ထႅင်ႈဢိတ်းၼိုင်ႈၵူၺ်း မၼ်းၸၢႆးပေႃးတေထိုင်ႁိူၼ်းယဝ်ႉ မၼ်းၸင်ႇႁၼ်ၼၢင်းယိင်းၵေႃႉၼိုင်ႈ သႂ်ႇသိူဝ်ႈသီၶၢဝ် ၼင်ႈယူႇႁိမ်းၶၢင်ႈတၢင်းၼၼ်ႉ။ ယူႇယူႇ မၼ်းၸၢႆးၵေႃႈ ၸင်ႇဝၢႆႇၵႂႃႇတူၺ်းသေ ထၢမ်ဝႃႈ သူပဵၼ်ၽႂ်လႃႇ ပဵၼ်သင်မႃးၼင်ႈယူႇတီႈၼႆႈ ၼႆ။ ၽိူဝ်ႇဝႃႈ ၵူၼ်းယိင်းၼုင်ႈသိူဝ်ႈၶၢဝ်ၼၼ်ႉ ဝၢႆႇမႃးတူၺ်းမၼ်းၸၢႆးၵေႃႈ ၼႃႈမၼ်းပဵၼ်သီၶၢဝ် တႃလိူၵ်ႇ ၼႃႈလီၵူဝ် မီးသီလိူတ်ႈဝႆႉယူႇ။ မၼ်းၼၢင်းၸင်ႇၶဝ်ႈမႃးၸူးမၼ်းၸၢႆးသေ ယိပ်းဢဝ်မိုဝ်းမၼ်းၸၢႆး။ မိုဝ်းမၼ်းၼၢင်းၼၼ်ႉ ၶႅင်ပေႃးတၢၼ်ႇၼမ်ႉၵၢမ်ႇ လႆႈတိူဝ်ႉၽႂ်ၵေႃႈ ၵေႃႉၼၼ်ႉတေလိုမ်းတူဝ်ၵႂႃႇၵေႃႉလႂ်ၵေႃႉၼၼ်ႉ။ ႁဵတ်းၼၼ်သေ ၼႂ်းၶိုၼ်းၼၼ်ႉ မၼ်းၸၢႆးၵေႃႈလႆႈလိုမ်းတူဝ်ၵႂႃႇ ၼႂ်းၵၢင်ၼႃးၼၼ်ႉယူႇယဝ်ႉ။ ၽိူဝ်ႇထိုင်ၵၢင်ၼႂ်မိူင်းလႅင်းမႃး လုင်းသွႆႈၶႃပႃႈမူၼ်း တိုၼ်ႇမႃး ဢမ်ႇႁၼ်ဢၢႆႈၶႅင်ႇလႄႈ ၶႃၸင်ႇလူင်းႁိူၼ်းမႃးသေ ႁႃတူၺ်း။ ၽိူဝ်ႇၶႃသွင်ၵေႃႉၵႂႃႇႁၼ်ၵေႃႈ ဢၢႆႈၶႅင်ႇၼၼ်ႉ မၼ်းပေႃးလိုမ်းတူဝ်သေ ၼွၼ်းဝႆႉယူႇၼႂ်းၵၢင်တူင်ႈၼႃးၼၼ်ႉယဝ်ႉ။ ၵမ်းၼၼ်ႉ လုင်းသွႆႈၵေႃႈ ၸင်ႇၼႅတ်ႈႁၢင်ႈႁႅၼ်း ၶူဝ်းလွင်ႈတႃႇတေၵၼ်ႇတေႃး ၽီၸဝ်ႈႁႆႈၸဝ်ႈၼႃးၶဝ်ၼႆသေ ၵၼ်ႇတေႃးဝႃႈ ယွၼ်းဢသၢၵ်ႈလုၵ်ႈၶႃႈၶိုၼ်းၼႆယူႇ။ ဝၢႆးသေၶဝ်ႁၢင်ႈႁႅၼ်းၶူဝ်းလူႇတၢင်းတၢၼ်းယဝ်ႉၵေႃႈ လူမ်းၵေႃႈၽတ်ႉမႃးႁႅင်းၼႃႇ။ သဵင်မေႃးမႃးၼႂ်းသၢႆလူမ်းၼၼ်ႉ မိူၼ်သဵင်ၶူဝ်ၼၢင်းယိင်းၵေႃႉၼိုင်ႈ မေႃးႁိုဝ်ႉႁိုဝ်ႉႁႃႉႁႃႉဝႆႉယူႇယဝ်ႉ။ ႁဵတ်းၼၼ်သေ ယူႇၵမ်းၼိုင်ႈ ဢၢႆႈၶႅင်ႇၵေႃႈ ၸင်ႇတိုၼ်ႇမႃးယဝ်ႉ။ ၸင်ႇတိုၼ်ႇမႃးသေ မႃးတွင်းပၢၼ်ႇတီႈၸဝ်ႈၾႃႉၸဝ်ႈလိၼ် ၸဝ်ႈႁႆႈၸဝ်ႈၼႃးၶဝ်ယူႇ။ ဢၢႆႈၶႅင်ႇၼႆႉ မိူဝ်ႈဢွၼ်တၢင်း မၼ်းၸၢႆးဢမ်ႇယၢမ်ႈယုမ်ႇလွင်ႈၽဵတ်ႇလွင်ႈၽီသင်သေ ပွၵ်ႈၼႆႉတႄႉ လႆႈဢဝ်တူဝ်ထူပ်းယဝ်ႉလႄႈ ၸင်ႇလႆႈယုမ်ႇယဝ်ႉ။ ဢေႃႈၶႃႈ ဢပုမ်ႇႁူဝ်ၼႆႉၵေႃႈ လႆႈသုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ၽူႈပၼ်ႁႅင်းၶႃႈ တင်းသဵင်ႈယူႇၶႃႈဢေႃႈ။